ယၢမ်းမိူၼ်ၼွင်ႉမူၺ် တေႃႈလဵဝ်ၼႆႉ ၼွင်ႉမူၺ်ၺႃးဝႆႉသွင်ၶတီးၼေႃႈ။ တေမီး 31,000 30,000 ၼႆႉဢၼ်ၼိုင်ႈ ပေႃးယဝ်ႉ 15,000 ၼႆႉဢၼ်ၼိုင်ႈ။ တေႃႈလဵဝ် ၼွင်ႉမူၺ်တိုၵ်ႉတၢမ်းဝႆႉ 15,000 ၼေႃႈ။ သုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ ၶမ်ႈၼႆႉ မိူဝ်ႈၼႆႉၵေႃႈ ၶႃႈဢဝ်ၶၢဝ်ႇၼႆႉ မႃးၽၢၵ်ႇၼႄပီႈၼွင်ႉၶဝ် ပီႈၼွင်ႉတႆးၵူႈၵေႃႉၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈလႆႈၵႂႃႇႁၼ် ၸိုဝ်ႈႁွင်ႉၼွင်ႉမူၺ်ၼႆႉၶႃႈၼေႃႈ။ ၶႃႈႁွင်ႉၼွင်ႉဝႆႉၵွၼ်ႇ ၵူၺ်းၵႃႈ တူၺ်းတႄႉ ဢသၢၵ်ႈတႄႉ ဢမ်ႇလႆႈလဵၵ်ႉႁႂ်ႈႁဝ်းၶႃႈယူႇၼႆႉၶႃႈၼေႃႈ။ ၵေႃႈမီးလွင်ႈတူဝ်ထူပ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢူၼ်းငိုၼ်း သူင်ႇငိုၼ်းမိူဝ်းတၢင်းမိူင်းတႆးၼႆႉၶႃႈၼေႃႈ၊ မိူင်းတႆးမိူင်းမၢၼ်ႈ။ ဢၼ်ၼႆႉ ၶႃႈၶႂ်ႈမႃးၾၢင်ႉ မိူၼ်ၸိူင်ႉဝႃႈ မႃးမွၵ်ႇလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းဢူၼ်းငိုၼ်းမိူဝ်းၵေႃႈလီ ယဝ်ႉၵေႃႈ ၵူၼ်းတီႈႁပ်ႉဢူၼ်းငိုၼ်း သူင်ႇငိုၼ်းမိူဝ်းတၢင်းပွတ်း တၢင်းမိူင်းတႆးမိူင်းမၢၼ်ႈၵေႃႈလီ ၼႆၶႃႈၼေႃႈ။ ၶႂ်ႈမႃးၾၢင်ႉဝႃႈ မိူဝ်ႈလဵဝ် လၢႆးႁူဝ်ယွႆႈယၢမ်းမၼ်းလႄႈ လၢႆးလဢဵတ်ႇဢွၼ်ႇ ၼႆၶႃႈၼေႃႈ၊ ၸိူင်ႉႁိုဝ်ၼႆ လၢႆးၶႅမ်ႉလႅပ်ႈမၼ်း ၼႆၶႃႈၼေႃႈ၊ ပိူၼ်ႈတူၺ်းသွပ်ႇႁၢဝ်ႈႁႅင်း ၼႆၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇၼႄပီႈၼွင်ႉၶဝ်။ ၵူၺ်းၵႃႈ ၶႃႈၵေႃႈလႆႈဢဝ်ပိုင်ႈဢိင်ဢဝ် ဝီႇတီႇဢူဝ်ႇ ၼွင်ႉမူၺ် ၼႆၶႃႈၼေႃႈ၊ ၵေႃႈပဵၼ်ၵူၼ်းႁပ်ႉသူင်ႇငိုၼ်းမိူဝ်းတၢင်းမိူင်းမၢၼ်ႈ မိူင်းတႆးမိူၼ်ၵၼ် ၼႆၶႃႈၼေႃႈ။ ၵေႃႈ ၶႃႈၵေႃႈလႆႈယွၼ်းၶႂၢင်ႉသေ မႃးၽၢၵ်ႇၼႄပီႈၼွင်ႉၶဝ်။ ဢၼ်ၼႆႉၶႃႈ ၶႃႈယွၼ်းၶႂၢင်ႉမႃးယဝ်ႉၶႃႈၼႃႈ။ ၶႃႈၼႄဝႆႉၼႆၶႃႈ။ ၵူၺ်းၵႃႈ ၵွၼ်ႇၶႃႈတေဢဝ်ဝီႇတီႇဢူဝ်ႇၼႆႉ မႃးၼႄပီႈၼွင်ႉၶဝ် တီႈဢၼ်ၼွင်ႉမူၺ် တူဝ်ထူပ်းမႃးၼႆႉ ၼႆၶႃႈၼေႃႈ။ ၶႃႈတေလၢတ်ႈဝႆႉၵွၼ်ႇဝႃႈ ၵူၼ်းႁပ်ႉဢူၼ်းငိုၼ်းၵေႃႈလီ ယဝ်ႉၵေႃႈ ၵူၼ်းတီႈဢၼ်ၶႂ်ႈဢူၼ်းငိုၼ်းမိူဝ်းၵေႃႈလီ ၼႆၶႃႈ။ ၾၢင်ႉသတိဢိတ်းၼိုင်ႈ ၼႆၶႃႈၼေႃႈ။ ၵူၼ်းႁပ်ႉဢူၼ်းငိုၼ်း ၼႆၶႃႈ ၾၢင်ႉသတိဢိတ်းၼိုင်ႈ။ ပေႃးဝႃႈႁဝ်းၶႃႈၶႂ်ႈဢူၼ်းငိုၼ်းမိူဝ်းတၢင်းမိူင်းမၢၼ်ႈမိူင်းတႆး မီးၵူၼ်းတိတ်းတေႃႇႁဝ်းၶႃႈမႃး ႁဝ်းၶႃႈတွင်ႈတွင်ႈထၢမ်ႁႂ်ႈလီလီ ယဝ်ႉၵေႃႈ ဢူၼ်းမိူဝ်းၼမ်ႁႃႉဢေႇႁႃႉ ယဝ်ႉၵေႃႈ ႁႂ်ႈႁဝ်းၶႃႈႁူႉၸၵ်းလီလီၵွၼ်ႇ ၼႆၶႃႈၼေႃႈ။ ပဵၼ်ၵူၼ်းႁူႉၸၵ်းၵၼ် ႁၼ်တီႈယူႇတီႈၵိၼ်ၵၼ်ႁိုဝ်။ ဢမ်ႇၼၼ်ၵေႃႈ ပေႃးၶဝ်ထူဝ်းမႃးႁႃႁဝ်းၶႃႈ ႁဝ်းၶႃႈၵေႃႈ ထူဝ်းႁႃႁႂ်ႈႁၼ်ၼႃႈႁၼ်တႃၵၼ် ယဝ်ႉၵေႃႈ ပၼ်းထိုၵ်းဝႆႉ ပေႃႉၶႅပ်းႁၢင်ႈဝႆႉ။ ဢမ်ႇၼၼ်ၵေႃႈ ပေႃးၶဝ်ထူဝ်းမႃးဝႃႈ ၶဝ်ဢူၼ်းငိုၼ်းမႃး ႁဝ်းၶႃႈထၢမ်တူၺ်းလီလီဝႃႈ ငိုၼ်းၼႆႉ ပဵၼ်ငိုၼ်းသူတႄႉႁႃႉ၊ ဢမ်ႇၼၼ်ၵေႃႈ သူဢဝ်တီႈပိူၼ်ႈမႃးသေ ၶိုၼ်းဢူၼ်းပၼ် ၶိုၼ်းဢူၼ်းမိူဝ်း ၼႆၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်လႃႇၼႆ ၵမ်းၼႆႉ ၶႃႈတေၶိုၼ်းမႃးလၢတ်ႈသူၼ်ႇလွင်ႈၽၢႆႇ ၵူၼ်းတီႈဢၼ်ၶႂ်ႈဢူၼ်းငိုၼ်းမိူဝ်းမိူင်းတႆး ၼႆၶႃႈၼေႃႈ။ ႁဝ်းၶႃႈတေတိတ်းတေႃႇႁႃၵူၼ်းတီႈဢၼ်ႁပ်ႉဢူၼ်းငိုၼ်းမိူဝ်း။ သူၸဝ်ႈဢူၼ်းငိုၼ်းမိူဝ်းၼႆႉ ပေႃးဝႃႈသူၸဝ်ႈပဵၼ်ငိုၼ်းတီႈဢၼ်သူၸဝ်ႈၶႂ်ႈဢူၼ်းမိူဝ်းသိုဝ်ႈသိုဝ်ႈ ဢမ်ႇပဵၼ်သင်ၶႃႈၼေႃႈ။ ႁႂ်ႈပဵၼ်ငိုၼ်းႁဝ်းၶႃႈတႄႉတႄႉ ယဝ်ႉၵေႃႈ ငိုၼ်းႁဝ်းၶႃႈၵႂႃႇၽၢၵ်ႇၼႂ်းထၼႃးၶၢၼ်း ႁႂ်ႈပဵၼ်ႁဝ်းၵႂႃႇၽၢၵ်ႇၼႂ်းထၼႃးၶၢၼ်း ယဝ်ႉၵေႃႈ ဢူၼ်းၵႂႃႇပၼ်တီႈဢၼ်ပိူၼ်ႈႁပ်ႉသူင်ႇငိုၼ်းမိူဝ်းတၢင်းမိူင်းမၢၼ်ႈမိူင်းတႆးၵမ်းသိုဝ်ႈ။ ႁႂ်ႈပဵၼ်သွင်ၵေႃႉၼႆၵူၺ်း ၼႆၶႃႈၼေႃႈ။ ယႃႇပေမီးပၼ်း ယေးငိုၼ်း ပၼ်းသီးၼေႃႈ ၸၢၵ်ႇၵူၼ်းထီႉသၢမ် ၶဝ်ႈမႃးႁႃႁဝ်း ယဝ်ႉၵေႃႈ ဢူၼ်းၵႂႃႇႁႂ်ႈၼႆ မၼ်းၸၢင်ႈၽိတ်း ၼႆၶႃႈၼေႃႈ။ ပေႃးဝႃႈသူႁပ်ႉငိုၼ်းမၢင်ၵေႃႉ မၼ်းတေပဵၼ်ၸိူင်ႉၼႆၶႃႈ။ ၵွပ်ႈသင်လႄႈ ၶႂ်ႈမႃးၽၢင်ႉပၼ်ၵူၼ်းဢူၼ်းငိုၼ်းၼႆၶႃႈၼေႃႈ၊ ၵူၼ်းႁပ်ႉဢူၼ်းငိုၼ်းၼႆၶႃႈ။ ၵူၼ်းၶႂ်ႈဢူၼ်းငိုၼ်းမိူဝ်းတၢင်းႁိူၼ်းၼႆႉ မၢင်ၵေႃႉ မၢင်ၵူၼ်း ၵူၼ်းတီႈဢမ်ႇလီၶႃႈၼႃႇ၊ ၽၢင်ႉသတိၵူဝ်ၺႃးၵူၼ်းဢမ်ႇလီ။ မၢင်ၵေႃႉ မၼ်းတေၵႂႃႇယွၵ်ႇလႅၼ်ပိူၼ်ႈမႃး ၵႂႃႇလွၵ်ႇဢဝ်ငိုၼ်း ယွၵ်ႇလႅၼ်ငိုၼ်းပိူၼ်ႈမႃးသေ ပိူၼ်ႈၵေႃႈဢူၼ်းၶဝ်ႈမႃးၼႂ်းပၼ်းသီးၶဝ် ယွၵ်ႇၵေႃႈမႆႈ ၶဝ်လႆႈငိုၼ်းတီႈၶဝ်ယွၵ်ႇလႅၼ်ပိူၼ်ႈမႃး ၶဝ်ၵေႃႈၼႅတ်ႈဢူၼ်းမိူဝ်းတၢင်းမိူင်းၼွၵ်ႈ မိူဝ်းပၼ်တၢင်းႁိူၼ်းတၢင်းယေးဝႆႉယဝ်ႉ။ ပဵၼ်ၸိူင်ႉႁိုဝ်လႃႇၼႆ ၵမ်းၼႆႉ ပေႃးၶဝ်ဢူၼ်းၵႂႃႇတၢင်းမိူင်းၼွၵ်ႈ ဢူၼ်းၵႂႃႇပၼ်ၵူၼ်းႁပ်ႉဢူၼ်းငိုၼ်းယဝ်ႉ ၵူၼ်းႁပ်ႉဢူၼ်းငိုၼ်းၵေႃႈ ဢူၼ်းမိူဝ်းပၼ်တၢင်းမိူင်းၼွၵ်ႈ။ ၵူၼ်းႁပ်ႉဢူၼ်းငိုၼ်းတႄႉ ၶဝ်ဢမ်ႇႁူႉတီႈပွင်ႇမၼ်းလေႃႇ ဝႃႈၵူၼ်းတီႈၵေႃႉဢၼ်ၶႂ်ႈဢူၼ်းငိုၼ်းမိူဝ်းတၢင်းႁိူၼ်းၼၼ်ႉ ဢူၼ်းမႃးပၼ်ၶဝ်ၼၼ်ႉ ဢၵျွင်းဝႃႈ ၶဝ်ၵႂႃႇယွၵ်ႇလႅၼ်ဢဝ်တၢင်းပိူၼ်ႈမႃးႁႃႉ ၵႂႃႇဢဝ်ငိုၼ်းတီႈဢၼ်ထုၵ်ႇမၢႆမီႈပၵ်းပိူင်မႃးႁႃႉၼႆ ဢၼ်ၼႆႉၶႃႈၼေႃႈ လီၽၢင်ႉသတိလီၵူဝ်ၼႃႇ။ ယဝ်ႉၵမ်းၼႆႉ ပေႃးၵူၼ်းဢၼ်ၶႂ်ႈဢူၼ်းငိုၼ်းမိူဝ်းႁိူၼ်းၼၼ်ႉ ၵႂႃႇယွၵ်ႇလႅၼ်ဢဝ်ငိုၼ်းပိူၼ်ႈမႃးသေ ဢူၼ်းမႃးၶဝ်ႈၼႂ်းပၼ်းသီးၶဝ် ပၼ်းသီးၶဝ်ၵေႃႈ ၶိုၼ်းဢူၼ်းမႃးၶဝ်ႈၵူၼ်းၼႂ်းႁပ်ႉသူင်ႇဢူၼ်းငိုၼ်းမိူဝ်းတၢင်းမိူင်း တၢင်းႁိူၼ်းၼၼ်ႉ တၢင်းမိူင်းတႆးမိူင်းမၢၼ်ႈၼၼ်ႉၼႆ ၵမ်းၼႆႉ ၵူၼ်းတီႈဢၼ်ထုၵ်ႇယွၵ်ႇလႅၼ်မႃးၼၼ်ႉ ႁူႉဝႃႈတူဝ်ၸဝ်ႈတူဝ်ထုၵ်ႇယွၵ်ႇလႅၼ် သမ်ႉၵႂႃႇၸႅင်ႈၸဝ်ႈၼႃႈတီႈၶဝ် ၵႂႃႇၸႅင်ႈၸဝ်ႈထၼႃးၶၢၼ်းယေးငိုၼ်းၶဝ် ယေးငိုၼ်းၵေႃႈ တူၺ်းသွပ်ႇ ၸႅတ်ႈသျေးတူၺ်းဝႃႈ ၵူၼ်းၵေႃႉဢၼ်ထုၵ်ႇၺႃးယွၵ်ႇလႅၼ်ၼၼ်ႉ ဢူၼ်းၶဝ်ႈမႃးၸိုဝ်ႈပၼ်းသီးသင် ဢူၼ်းၶဝ်ႈမႃး ယဝ်ႉၶဝ်ႈမႃးၼႂ်းပၼ်းသီးၵေႃႉတီႈၶႂ်ႈဢူၼ်းငိုၼ်းမိူဝ်းၵေႃႈမႆႈ ပိူၼ်ႈမႃးတူၺ်းသွပ်ႇဢၼ်ၼႆႉ ဢၼ်ၼႆႉၵေႃႈ ဢမ်ႇလႆႈငိုၼ်းၼႆယဝ်ႉသေ သမ်ႉၶိုၼ်းဢူၼ်းၵႂႃႇၸူး ၵေႃႉဢၼ်ႁပ်ႉဢူၼ်းငိုၼ်းမိူဝ်း ၵေႃႉဢၼ်ႁပ်ႉဢူၼ်းငိုၼ်းမိူဝ်းတႄႉ ဢမ်ႇႁူႉတီႈပွင်ႇမၼ်းလေႃႇ သမ်ႉၺႃးယွၼ်ႉၸွမ်းမၼ်းၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ လၢႆးႁူဝ်ယွႆႈယၢမ်းမၼ်း။ ပေႃးၸဝ်ႈၼႃႈတီႈၶဝ် ၸႅတ်ႈသျေးမႃး ဢေႃႈ ၵူၼ်းၵေႃႉၺႃးထုၵ်ႇယွၵ်ႇလႅၼ်ၼႆႉ ဢူၼ်းငိုၼ်းမႃးၶဝ်ႈဢၢႆႈၵေႃႉထီႉ ၵေႃႉထီႉၼိုင်ႈ ထုၵ်ႇယွၵ်ႇလႅၼ်၊ ၶေႃႈထီႉသွင် ၵူၼ်းတီႈၵျေႃးဢဝ်ငိုၼ်း ၵူၼ်းထီႉၼိုင်ႈ ၵျေႃးဢဝ်ယဝ်ႉၵေႃႈမႆႈ ၵူၼ်းထီႉသွင်ၼႆႉ ဢၼ်ၵျေႃးဢဝ်မၼ်း တီႈၵူၼ်းထီႉၼိုင်ႈၼႆႉ သမ်ႉၶိုၼ်းသူင်ႇပၼ်ၵူၼ်းဢူၼ်းငိုၼ်းၵေႃႉထီႉသၢမ်။ ၵူၼ်းဢူၼ်းၵေႃႉထီႉသၢမ်ၼႆႉ ဢမ်ႇႁူႉတီႈပွင်ႇမၼ်းၼႃႇ၊ ဢမ်ႇႁူႉတီႈပွင်ႇမၼ်း။ မၼ်းႁူႉဝႃႈ မၼ်းႁပ်ႉဢူၼ်းငိုၼ်းသူင်ႇမိူဝ်းပၼ်တၢင်းမိူင်းၼွၵ်ႈၼႃႇယဝ်ႉ။ ၵမ်းၼႆႉ ပေႃးမီးတၢင်းၽိတ်းမႃး ၵေႃႉထီႉၼိုင်ႈၼႆႉ ႁူႉတူဝ်ဝႃႈ ထုၵ်ႇၺႃးယွၵ်ႇလႅၼ်၊ ဢၢႆႈၵေႃႉထီႉသွင်ၼႆႉ ယွၵ်ႇလႅၼ်ယဝ်ႉ။ သမ်ႉၵႂႃႇၸႅင်ႈၸဝ်ႈၼႃႈတီႈ ၸႅင်ႈၸဝ်ႈယေးငိုၼ်းၶဝ် မႃးတူတ်ႇသွပ်ႇ ဢူၼ်းၶဝ်ႈမႃးပၼ်းသီးၵေႃႉထီႉသွင်ယဝ်ႉ။ ၵမ်းၼႆႉ ဢၢႆႈၵေႃႉထီႉသွင် ပဵၼ်ၵူၼ်းယွၵ်ႇလႅၼ်ၼႆႉ မၼ်းဢူၼ်းၵႂႃႇပၼ်းသီးၽႂ်၊ ဢူၼ်းၶဝ်ႈမႃးပၼ်းသီးၵေႃႉထီႉသၢမ် တီႈဢၼ်ၵူၼ်းႁပ်ႉဢူၼ်းငိုၼ်းၼႆႉ ဢၼ်ႁူႉတီႈပွင်ႇမၼ်းၼႆႉယဝ်ႉ။ ပေႃးဝႃႈ ၵေႃႉၼႆႉ သင်ႇယေးငိုၼ်း သင်ႇၸဝ်ႈၼႃႈတီႈၶဝ် ႁႂ်ႈပိၵ်ႉဝႆႉ ယေးငိုၼ်းသွင်ဢၼ်ၼႆႉ ပိၵ်ႉပႃးဢၢႆႈၵေႃႉယွၵ်ႇလႅၼ် ပိၵ်ႉပႃးၵူၼ်းႁပ်ႉဢူၼ်းငိုၼ်းၼႆႉၶႃႈ။ ၸၢင်ႈၺႃးပႃးၸိူင်ႉၼႆၶႃႈ။ ပေႃးၺႃးပႃးၸိူင်ႉၼႆၼႆ ၵေႃႉထီႉသၢမ် မၼ်းႁပ်ႉဢူၼ်းငိုၼ်းၼႆႉ ဢမ်ႇႁူႉတီႈပွင်ႇမၼ်း။ မၼ်းတႄႉ မၼ်းၵူၼ်းႁပ်ႉဢူၼ်းငိုၼ်းၵၼ်ၼႃႇ။ ၽႂ်ထူဝ်းမႃးၵေႃႈ ၸဝ်ႈၼႃႈတီႈပိူၼ်ႈ တေတူတ်ႇသွပ်ႇ ထုၵ်ႇပိၵ်ႉပႅတ်ႈ တင်းသွင်ၵေႃႉၼႆႉ ထုၵ်ႇပိၵ်ႉပႅတ်ႈဢႃႈ။ ယဝ်ႉ ပေႃးမီးတၢင်းၽိတ်း ယွၵ်ႇလႅၼ်တႄႉၵေႃႈ ဢၢႆႈၵေႃႉထီႉသွင်ၼႆႉ ထုၵ်ႇယွၵ်ႇလႅၼ်ဢဝ်ငိုၼ်းၵေႃႉထီႉၼိုင်ႈတႄႉၵေႃႈ ၵေႃႉထီႉသၢမ်ၵေႃႈ ၺႃးပႃး။ ပိူၼ်ႈဝူၼ်ႉဝႃႈ ႁဝ်းၶႃႈမီးႁူႉၸွမ်းၵၼ် ဢၼ်ဝူၼ်ႉဝႃႈ ႁူမ်ႈႁူႉႁူမ်ႈၶိတ်ႉၼႆၶႃႈၼေႃႈ။ ႁဵတ်းတၢင်းၽိတ်းၸွမ်းၵၼ်ၼႃႇ။ ၵေႃႉထီႉသၢမ်တႄႉ ဢမ်ႇႁူႉတီႈပွင်ႇမၼ်း ၺႃးတၢင်းၽိတ်းၸွမ်း ၸိူင်ႉၼႆၶႃႈ။ ၶႂ်ႈမႃးၽၢင်ႉသတိၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈလၢတ်ႈၼႆႉၵေႃႈ ၶႃႈလၢတ်ႈမႃးၽၢင်ႉသေ ၵူၺ်းၵႃႈ ၵူၼ်းဢၼ်တူဝ်ထူပ်းမၼ်းတႄႉ ၸိုဝ်ႈၼွင်ႉမူၺ်ၼႆၶႃႈ။ ၶႃႈၵေႃႈ ဝီႇတီႇဢူဝ်ႇမႃးၽၢၵ်ႇၼႄပီႈၼွင်ႉၶဝ် ၵႂႃႇတူၺ်းၵၼ်ၶႃႈၼေႃႈ။ ယိၼ်းၸူမ်းၶႃႈ ၼွင်ႉမူၺ် ယိၼ်းၸူမ်းၼႄၼမ်ဝႃႈ တီႈပၼ်ဝီႇတီႇဢူဝ်ႇ ပၼ်ၶႂၢင်ႉၶႃႈမႃး ဢဝ်မႃးၽၢၵ်ႇၼႄပီႈၼွင်ႉၶဝ် ပိူဝ်ႈဝႃႈ ၼွင်ႉမူၺ်ၼႆႉ ပဵၼ်ၵူၼ်းတူဝ်ထူပ်းလႄႈ ၺႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ လွင်ႈၵႄႈလိတ်ႈ တႃႇတေဢဝ်တူဝ်လွတ်ႈၵႂႃႇ ၼႆၵေႃႈ ၶႃႈၵေႃႈ ပဵၼ်ႁႅင်းၸႂ် လႄႈ ႁႂ်ႈလွတ်ႈၵႂႃႇလူၺ်ႈလီၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်းၼႃႈ မိူဝ်းၼႃႈမႃးၵေႃႈ ႁႂ်ႈၽၢင်ႉသတိၼႆၶႃႈၼေႃႈ။ ပၼ်ႁႅင်းၶႃႈ ၵူၼ်းဢူၼ်းငိုၼ်း ဢမ်ႇဝႃႈပဵၼ် ၽူႈတိတ်းတၢမ်းၶၢဝ်ႇၶဝ်လႄႈ တႆးၵေႃႉတႆးသေႇလႄႈ ပီႈၼွင်ႉၸိူဝ်ႉၶိူဝ်း ဢၼ်ႁူႉၸၵ်းၼႆၶႃႈၼေႃႈ။ ၵေႃႈႁႂ်ႈၽၢင်ႉသတိလႄႈ တူတ်ႇသွပ်ႇၸႅတ်ႈသေဢိတ်းၼိုင်ႈၼႆၶႃႈၼေႃႈ။ ပေႃးၶႃႈလႆႈႁပ်ႉဢူၼ်းငိုၼ်း ပေႃးပိူၼ်ႈဢူၼ်းမိူဝ်း 20 30 ဝႃႈ ၼမ်ၼႃႇ ႁဝ်းၶႃႈတွင်ႈဝူၼ်ႉဝႆႉဝႃႈ ၵွပ်ႈသင်လႆႈဢူၼ်းမိူဝ်းၼမ်ၸႃႉၼႆၶႃႈၼေႃႈ။ ႁဝ်းၵေႃႈတွင်ႈၸႅတ်ႈသေတူၺ်း ႁႂ်ႈလီငၢမ်းၵွၼ်ႇ ၵွၼ်ႇႁဝ်းၶႃႈတေဢူၼ်းမိူဝ်းၼႆၶႃႈ။ ပေႃးႁူႉၸၵ်းၵၼ် ႁၼ်တီႈယူႇၵၼ်တႄႉၵေႃႈ ဢမ်ႇၸၢင်ႈဝႃႈ။ ၵူၺ်းၵႃႈ မၢင်ၵေႃႉ မၼ်းထူဝ်းမႃး ႁဝ်းဢမ်ႇႁူႉၸၵ်းတီႈယူႇတီႈၵိၼ်မၼ်း ပဵၼ်ၽႂ် ပဵၼ်ၼႃႈတႃၸိူင်ႉႁိုဝ်မဵဝ်းႁိုဝ်ၼႆ ပေႃးဝႃႈမၼ်း ႁဝ်းၺႃးတၢင်းၽိတ်းမႃး ႁဝ်းၵႂႃႇႁႃတူဝ်ၶဝ် မၼ်းတေဢမ်ႇႁၼ်ၼႆၶႃႈၼေႃႈ။ တီႈတႄႉတႄႉ ပေႃးဢူၼ်းငိုၼ်းၵေႃႈ ဢူၼ်းပၼ်တီႈၵူၼ်းၵေႃႉဢၼ်ႁဝ်းႁူႉၸၵ်းတီႈလီၵႂႃႇၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ ၼွင်ႉမူၺ် ၵႂႃႇတူၺ်းၵၼ်ၶႃႈ။ ၽႂ်တီႈႁဵတ်းၵၢၼ်ဢူၼ်းငိုၼ်းၶႃႈ ၽၢင်ႉသတိၵၼ်ၶႃႈၼေႃႈ။ ၵူဝ်ၺႃးမိူၼ်ၼွင်ႉမူၺ် ဢၼ်ၼႆႉ တေယွၼ်းမႃးလၢတ်ႈၼႄ လွင်ႈတူဝ်ထူပ်းၶႃႈၼေႃႈ။ ၶိုဝ်း မီးၵူၼ်းၶႂ်ႈဢူၼ်းငိုၼ်းၼေႃႈ၊ မီးၵူၼ်းၶႂ်ႈဢူၼ်းငိုၼ်း ယူႇဝႆႉၵဵင်းႁၢႆးၼေႃႈ၊ ၶႂ်ႈဢူၼ်းငိုၼ်းၼေႃႈ၊ ဢူၼ်းမႃး 15,000။ မၼ်းၵေႃႈတေဢူၼ်းလၢႆလၢႆတီႈ လၢႆလၢႆတီႈၼၼ်ႉလႄႈ။ ဢူၼ်းမႃး 15,000 မိူဝ်ႈဝၼ်းထီႉ 5 လိူၼ်ထီႉ 7 ၼႆႉၼေႃႈ။ တေႃႇထိုင်ဝၼ်းထီႉ 24 ၼႆႉ ဢမ်ႇပႆႇပဵၼ်သင်။ ပေႃးဝၼ်းထီႉ 25 ၼႆႉ ပိၵ်ႉ ၺႃးပိၵ်ႉပၼ်းၶျီး။ ယွၼ်ႉပိူဝ်ႈႁဵတ်းသင်လႃႇၼႆ ထူဝ်းၵႂႃႇႁႃတီႈထၼႃးၶၢၼ်းၼေႃႈ။ ထၼႃးၶၢၼ်းဝႃႈ ယၢမ်းဢၼ်ပဵၼ် 15,000 ၼႆႉၼေႃႈ မၼ်းပဵၼ်ငိုၼ်းၸၢၵ်ႇတီႈဢမ်ႇ ပႅပ်ႇဝႃႈ ဢမ်ႇၸႂ်ႈလွင်ႈလီၵေႃႈ ၶဝ်ႈမႃး ၸိူင်ႉႁိုဝ်ဢႃႈ ၶဝ်ၵႂႃႇလႅၼ်ပိူၼ်ႈႁေၵေႃႈ ႁႂ်ႈဢူၼ်းၶဝ်ႈမႃးၼႂ်းပၼ်းၶျီးႁဝ်းၵမ်းလဵဝ်ဢႃႈ။ ႁဝ်းၵေႃႈဢမ်ႇႁူႉ ႁဝ်းၵေႃႈဝူၼ်ႉဝႃႈ ပဵၼ်ပၼ်းၶျီးၶွင်ၶဝ်ႁေၵေႃႈ ႁႂ်ႈဢူၼ်းမႃးၼႂ်းႁဝ်းႁေၼႃႇၼေႃႈ။ ၵေႃႈၶိုဝ်း ႁဝ်းၵေႃႈလႅၵ်ႈငိုၼ်းပၼ်ၶဝ်ယဝ်ႉ လဵပ်ႈလွႆးၼေႃႈ။ ၸၢၵ်ႇငိုၼ်း 15,000 လႅၵ်ႈငိုၼ်းမၢၼ်ႈႁဝ်းလႆႈ တေလႆႈယူႇမွၵ်ႈ 18 သႅၼ် 19 သႅၼ်ၼႆႉၼႃႇ။ ႁဝ်းၵေႃႈဢူၼ်းပၼ်ၶဝ်ယဝ်ႉၼေႃႈ။ ဝၼ်းထီႉ 24 မႃး ဝၼ်းထီႉ 25 မႃး ႁဝ်းၺႃးပိၵ်ႉပၼ်းၶျီး။ ပိၵ်ႉပၼ်းၶျီးယဝ်ႉဢမ်ႇၵႃး ထႃႈငိုၼ်းၼႂ်းပၼ်းၶျီးႁဝ်းလိူဝ်ဝႆႉၼမ် ႁဝ်းၵေႃႈ ယင်းၼႆႁဝ်းၵေႃႈတေသႄႉလၢႆယူႇလႄႈ။ ၸၢၵ်ႇငိုၼ်း 15,000 ၼႆႉၼႃႇ ႁဝ်းလႆႈဢမ်ႇထိုင် 200 ၼႃႇ လႃႈသိုဝ်ႈ ဢမ်ႇထိုင်မိုၼ်ႇ ဢမ်ႇထိုင် 150 ၼႃႇ။ ႁဝ်းလႆႈၸၢၵ်ႇဢၼ်ႁဝ်းဢူၼ်းငိုၼ်းၼႆႉ ႁဝ်းဢမ်ႇထိုင်ၵႃႈၼၼ်ႉၼႃႇ။ ၵူၼ်းဢူၼ်းငိုၼ်းၼႆႉ တေႁူႉယူႇလႄႈဝႃႈ 100,000 ၼႆႉ ႁဝ်းဢမ်ႇၸႂ်ႈလႆႈၼမ်မၢင် 5 ဝၢတ်ႇ 10 ဝၢတ်ႇၼႃႇ ထႃႈၵူၼ်းၵိၼ်ၼမ်ၼမ်ၵေႃႈ တေလႆႈယူႇလႄႈ 15 ဝၢတ်ႇၼႆႉၼႃႇ။ တႄႇ တေႃႈလဵဝ်ၼႆႉၼႃႇ ႁဝ်းတေၵႂႃႇလၢတ်ႈတီႈၸဝ်ႈၼႃႈတီႈၶဝ်ဝႃႈ ပိုတ်ႇပၼ်ပၼ်းၶျီးႁဝ်းၶိုၼ်းလႄႈ လူၺ်ႈတီႈႁဝ်းဢမ်ႇႁူႉသင် ႁဝ်းၶႂ်ႈႁပ်ႉဢူၼ်းငိုၼ်းပဵၼ်ၵူၼ်းၼႂ်းၵၢင်ၵူၺ်းၼႆၵေႃႈဢမ်ႇလႆႈ။ ပေႃးဝႃႈ ၸဝ်ႈၼႃႈတီႈၶဝ်ၼႆႉ တေဝူၼ်ႉဝႃႈ ႁဝ်းၵေႃႈပဵၼ်ၵူၼ်းႁူႉၸွမ်း ပေႃးဝႃႈႁဝ်းဢဝ်ပၼ်းၶျီးၶွင်ႁဝ်းၼႆႉပၼ်ပိူၼ်ႈ ၸိူင်ႉၼၼ်ၼေႃႈ။ တေႃႈလဵဝ်ၼႆႉ ငိုၼ်းၼႂ်းပၼ်းၶျီးၵေႃႈ ၵိုတ်းဝႆႉလၢႆႁဵင် ပေႃးယဝ်ႉၵေႃႈ ငိုၼ်း 15,000 ၼႆႉၵေႃႈ ၵႃႈတေလႆႈပၼ်ၽူႈเสียหาย ဢၼ်တီႈၶဝ်ၵႂႃႇแจ้งความ ႁႂ်ႈပိၵ်ႉပၼ်းၶျီးႁဝ်းၼေႃႈ။ ပေႃးႁဝ်းဢမ်ႇႁဵတ်းၼၼ် ငိုၼ်းပၼ်းၶျီးႁဝ်းၵေႃႈ တေၺႃးပိၵ်ႉ။ ပေႃးယဝ်ႉၵေႃႈ ပေႃးႁဝ်းၵႂႃႇယိုၼ်ယၼ်တူဝ်တူၼ်တီႈလႂ်ၵေႃႈ ႁဝ်းဢၢတ်ႇၸမီး ပိူၼ်ႈတေပၼ်မႃးမၢႆၺွပ်းႁဝ်းၼေႃႈ။ ႁဝ်းဢၢတ်ႇၸထုၵ်ႇၺွပ်းလႆႈ ၶႄႈငိုၼ်း 15,000 ၼႆႉၼႃႇ။ ၵူၵေႃႉ ၶိုဝ်း ปัญหาเยอะ ၶိုဝ်း ဢမ်ႇဝူၼ်ႉဝႃႈ တေမႃးၺႃးလွင်ႈၸိူင်ႉၼႆၼေႃႈ။ ဢၼ်ၼႆႉမႃးပၼ်ၾၢင်ႉၵူၵေႃႉဝႃႈ ထႃႈၸႂ်ႁပ်ႉဢူၼ်းငိုၼ်းၼေႃႈ တွင်ႈႁူႉဝႃႈ ငိုၼ်းဢၼ်ၼႆႉ မႃးၵႆၽႂ် ပေႃးယဝ်ႉၵေႃႈ ပဵၼ်ပၼ်းၶျီးၶွင်တူဝ်ၸဝ်ႈၵဝ်ႇႁႃႉ ပဵၼ်ပၼ်းၶျီးၶွင်ၶဝ်ၵမ်းလဵဝ်ႁႃႉ။ တေႃႇႁႂ်ႈၶဝ်တေႁူႉၸၵ်းႁဝ်း ၼႆ ဝီႇတီႇဢူဝ်ႇၶေႃးၵွၼ်ႇၶႃႈၼေႃႈ။ ဝီႇတီႇဢူဝ်ႇထၢမ်ဝႃႈ ပဵၼ်ၼႃႈၵေႃႉၼႆႉ ပၼ်းၶျီးၼႆႉ ႁဝ်းတေလႆႈႁူႉလီလီ ၸင်ႇၵွႆႈႁပ်ႉဢူၼ်းၶႃႈၼႃႈ။ ပေႃးဢမ်ႇၼၼ်ၼႆ တေၺႃးမိူၼ်ၼွင်ႉမူၺ်။ တေႃႈလဵဝ်ၼႆႉ ၼွင်ႉမူၺ်ၺႃးဝႆႉသွင်ၶတီႇၼေႃႈ။ တေမီး 30,000 ၼိုင်ႈ 30,000 ၼႆႉဢၼ်ၼိုင်ႈ ပေႃးယဝ်ႉ 15,000 ၼႆႉဢၼ်ၼိုင်ႈ။ တေႃႈလဵဝ် ၼွင်ႉမူၺ်တိုၵ်ႉတၢမ်းဝႆႉ 15,000 ၼေႃႈ။ 15,000 ၼႆႉ ၶိုဝ်းႁဝ်းဢမ်ႇလႆႈသင်။ ပေႃးႁဝ်းတေသူႈၶတီႇၵေႃႈ တေၽႅဝ်တီႈသၢၼ်ၼေႃႈ။ သၢၼ်ၼႆႉ ၶိုဝ်း ပႅပ်ႇ တရားရုံး ဢႃႈ ပေႃးၵႂၢမ်းတႆးၵႂၢမ်းမၢၼ်ႈႁဝ်းၵေႃႈဝႃႈၼေႃႈ။ ႁဝ်းတေၽႅဝ်ၵႂႃႇ တရားရုံး ႁဝ်းတေ ၸိူင်ႉႁိုဝ်မၼ်းၵေႃႈ ဢမ်ႇပႄႉလႆႈလူး။ ပေႃးဝႃႈ ႁဝ်းပဵၼ်ၵူၼ်းယိၼ်းယွမ်းဢႃႈ ႁဝ်းပဵၼ်ၵူၼ်းယိၼ်းယွမ်းႁႂ်ႈၶဝ်ဢူၼ်းမႃး တႄႇႁဝ်း လူၺ်ႈတီႈႁဝ်းၵေႃႈဢမ်ႇႁူႉငႆႈဢေႃႈ ဝႃႈမၼ်းပဵၼ်ငိုၼ်းၸိူင်ႉႁိုဝ်ဢႃႈ။ ၵေႃႈလႄႈ လၢတ်ႈတေႃႇၵၼ်တင်းၸဝ်ႈၼႃႈတီႈယဝ်ႉ လဵပ်ႈလွႆးၵေႃႈ ၶိုဝ်း ဢမ်ႇၶႂ်ႈၶဵတ်ႇဢေႃႈ ဢမ်ႇၶႂ်ႈဝူၼ်ႉသင်ဢေႃႈ တေဢဝ်ငိုၼ်းတီႈတူဝ်ၸဝ်ႈၵဝ်ႇမီးဝႆႉႁေၵေႃႈ ပၼ်ၶိုၼ်း ငိုၼ်း 15,000 ၵေႃႈသုမ်း။ ပေႃးယဝ်ႉၵေႃႈ ႁဝ်းလႆႈမႃးသုၵ်ႉသၵ်ႉလွင်ႈၸွမ်းၸိူင်ႉၼႆၼေႃႈ။ လႆႈလႅၼ်ႈၵႂႃႇထၼႃးၶၢၼ်း ၵႂႃႇယွၼ်းသတဵတ်ႉမႅၼ်ႉ လႆႈႁႅင်းႁႅင်းၼႆ။ ၸဝ်ႈၼႃႈတီႈၶဝ်ၼႆႉ ပႆႇလႆႈယွၼ်းသတဵတ်ႉမႅၼ်ႉ။ သတဵတ်ႉမႅၼ်ႉၼႆႉ ၶိုဝ်းမိူၼ်ၸိူင်ႉဝႃႈ ပဵၼ်ငိုၼ်းႁပ်ႉ ငိုၼ်းၶဝ်ႈငိုၼ်းဢွၵ်ႇၶွင်တႄႇလဝၼ်း ၼႂ်းပၼ်းၶျီးႁဝ်းၼၼ်ႉၼေႃႈ။ တေႃႈလဵဝ် ၶဝ်ယွၼ်းဝႃႈ သတဵတ်ႉမႅၼ်ႉၶွင်ၽမႃႉယူႇဢႃႈ ၶွင်မၢၼ်ႈ။ ႁဝ်းၵေႃႈဝႃႈ ၶႂ်ႈသုၵ်ႉသၵ်ႉဢေႃႈ တေဢဝ်ၶၢမ်ႇဢဝ်ငိုၼ်းၼႆႉပၼ်ဢေႃႈ။ ပေႃးဝႃႈ ပေႃးသုၵ်ႉသၵ်ႉၵႂႃႇ ႁဝ်းတေ လွင်ႈမၼ်းတေယၢဝ်းႁဵတ်းၼႆၼေႃႈ။ ၵေႃႈၶိုဝ်း ၶႂ်ႈမႃးၽၢၵ်ႇထိုင် ၵူၼ်းတီႈႁပ်ႉဢူၼ်းငိုၼ်း တူၺ်းလီလီ ႁူႉၸၵ်းၵၼ်လီလီယဝ်ႉ ၸင်ႇၵွႆႈဢူၼ်းၶႃႈ။ ၵူဝ်ၺႃးမိူၼ်ၼွင်ႉမူၺ်။ တေႃႈလဵဝ်ၼႆႉ ၼွင်ႉမူၺ်ၺႃးတင်းမူတ်းၼႆႉ 45,000 ၶဵတ်ႇၸႃႉတၢႆ တေဢဝ်ငိုၼ်းၵႃႈလႂ်ပၼ်။ ၶႄႈၼႆႉၶႃႈ။